မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁႅင်းထၢတ်ႈတူဝ်ၼပ်ႉ မႃးထိုင် တူဝ်ၼပ်ႉသထေး။ ပေႃးၽႂ်ၸႂ်ႉပဵၼ်သထေး ပေႃးၽႂ်ၸႂ်ႉပဵၼ်ၵူၼ်းမၢၵ်ႈၵူၼ်းမီး မိူဝ်ႈၼႆႉၵေႃႈ ပဵၼ်တူဝ်ၼပ်ႉဢၼ်လီထီႉသွင်ၶႃႈ။ မိူဝ်ႈဝႃးတႄႉ လီထီႉၼိုင်ႈ မိူဝ်ႈၼႆႉ လီထီႉသွင်။ တူဝ်ၼပ်ႉၼႆႉ ၶဝ်တေတႅၵ်ႈၼႄဝႃႈ တူဝ်ၼိုင်ႈ ပဵၼ်တႃဝၼ်း ၼႆၶႃႈၼေႃႈ၊ တူဝ်သွင် ပဵၼ်လိူၼ်၊ တူဝ်သၢမ် ပဵၼ်လွင်ႈၵႅၼ်ႇၶႅင် ႁတ်းႁၢၼ် ဢွင်ႇပေႉ၊ တူဝ်သီႇ ပဵၼ်ၽၢႆႇလၢတ်ႈၸႃ ၵပ်းသိုပ်ႇ လိၵ်ႈလၢႆး ၶၢဝ်ႇငၢဝ်း၊ တူဝ်ႁႃႈ မီးသတိပၺ်ႇၺႃႇ မီးသတိဝီႇရိယလီ၊ တူဝ်ႁူၵ်း မီးတၢင်းၵျေႃႇၸႂ် သိူဝ်းၸႂ် ပၢႆးမွၼ်းၵူႈမဵဝ်း၊ တူဝ်ၸဵတ်း လွင်ႈၵႆႉ လွင်ႈတၢင်းၶတ်းၸႂ်ၵူႈလွင်ႈလွင်ႈ၊ တူဝ်ပႅတ်ႇ ႁတ်းႁၢၼ်လႅတ်းသႅဝ်း ပဵၼ်ၽူႈမၢၵ်ႈမီး ပဵၼ်သထေး၊ တူဝ်ၵဝ်ႈ ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၼႆၶႃႈ။ တူဝ်သုၼ် ပဵၼ်ယေႃးၵႃႇ၊ တူဝ်သုၼ် ပဵၼ်တၢင်းပဵၼ်၊ တူဝ်သုၼ် ပဵၼ်ယေႃးၵႃႇ ၼႆၶႃႈၼေႃႈ။ ၼႆႉပဵၼ်တီႈပွင်ႇတူဝ်ၼပ်ႉၵူႈတူဝ်တူဝ်။ ၵူၺ်းၵႃႈ တူဝ်ၼပ်ႉၼႆႉၵေႃႈ ပေႃးတူဝ်လဵဝ်တႄႉ လီၵူႈတူဝ်သေတႃႉ ပေႃးမႃးပွင်းၵၼ်သမ်ႉ တေဢွၵ်ႇဢထိပ်ႉပႄႇမၼ်းၵႂႃႇ ႁင်းၽႂ်ႁင်းမၼ်း ယူႇတီႈတူဝ်ပွင်းမၼ်းၶႃႈ ယူႇတီႈတူဝ်မႃးလေႃးမၼ်း။ ၵူၺ်းၵႃႈ တူဝ်သုၼ်ၼႆႉ ၵႂႃႇပွင်းၽႂ်ၵေႃႈ လူႉမူတ်းၶႃႈၼႃႇ။ သုၼ်ၼႆႉ ပွင်းၽႂ်ဢမ်ႇလႆႈ၊ သုၼ်ၼႆႉ ႁဵတ်းၵေႃႉၽႂ်ဢမ်ႇလႆႈ၊ သုၼ်ၼႆႉ ပဵၼ်ယေႃးၵႃႇ ပဵၼ်တၢင်းပဵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်တႄႉ ပွင်းၽႂ်ဢမ်ႇလႆႈ။ တူဝ်ၼိုင်ႈ ထိုင်တူဝ်ၵဝ်ႈတႄႉ ပွင်းၽႂ်ၵေႃႈ ပွင်းလႆႈယူႇ။ ၵူၺ်းၵႃႈ ဢထိပ်ႉပႄႇမၼ်း တီႈပွင်ႇမၼ်း တေလႅၵ်ႈလၢႆႈၵႂႃႇ ၸိူင်ႉၼၼ်ၶႃႈ။ မိူဝ်ႈၼႆႉ တေမႃးထိုင် တူဝ်ၼပ်ႉသထေးလူင် ၵေႃႉထီႉသွင်ၶႃႈ။ မိူဝ်ႈဝႃး သထေးလူင် ၵေႃႉထီႉၼိုင်ႈ၊ သထေးထီႉၼိုင်ႈၵေႃႈ 8789 ၶႃႈၼေႃႈ။ ၸဵတ်း ပွင်ႇဝႃႈ ငိူၵ်ႈၵၢင်လၢႆး၊ ပႅတ်ႇ ပွင်ႇဝႃႈ ၽီလူး၊ ၵဝ်ႈ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ။ ပေႃးႁဝ်းမႃးတူၺ်းမိူဝ်ႈၼႆႉသမ်ႉ 8289 ၼႆၶႃႈ။ ပႅတ်ႇၵေႃႈ ပႅတ်ႇၼႆႉ တီႈပွင်ႇမၼ်း ပွင်ႇဝႃႈ မၢၵ်ႈမီး သထေး လႅတ်းသႅဝ်း ႁတ်းႁၢၼ်။ သွင်ၼႆႉ ပွင်ႇဝႃႈ လိူၼ်ၶႃႈ။ သွင်ၼႆႉ ပွင်ႇဝႃႈ လိူၼ်မူၼ်း လိူၼ်လႅင်းလီ လိူၼ်မူၼ်းလီ။ သွင်ၼႆႉ ပွင်ႇဝႃႈ မႄႈ မႄႈ ၼႃႇ။ သွင်ၼႆႉ ႁၢင်ႈလီမိူၼ်ၸိူင်ႉႁိုဝ်ၼႆ ႁၢင်ႈလီမိူၼ်လိူၼ်မူၼ်း ၵတ်းယဵၼ်လီ လႅင်းလီ ပၼ်တၢင်းမဵတ်ႉတႃႇ ၵတ်းယဵၼ်။ မိူၼ်ၼင်ႇ ၼူၵ်ႉႁၢင်ႇသႃႇၶဝ် ၼူၵ်ႉၵွၼ်ႇၶဝ် ပဵတ်းၶဝ် လုၺ်းယူႇၼႂ်းၵၢင်ၼွင်ၼၼ်ႉၶႃႈ။ ၼႆႉပဵၼ်တူဝ်သွင်ၶႃႈ။ တူဝ်သွင်ၼႆႉ လီႁၵ်ႉ၊ တူဝ်သွင်ၼႆႉ လီႁၵ်ႉ ပဵၼ်မဵတ်ႉတႃႇလီ မီးငိုၼ်းမီးၶမ်း တၢင်းႁၵ်ႉလီ မဵတ်ႉတႃႇလီ ဢူၼ်ႈဢွၼ်ႇ မေႃၵပ်းသိုပ်ႇပိူၼ်ႈ မေႃလၢတ်ႈမေႃၸႃ ပၢႆးယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လွင်ႈယဵၼ်ႇငႄႈသၢမ်ပိူင် ယူႇၼႂ်းတူဝ်သွင် တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ပေႃးပဵၼ် 24 42 26 62 ၸိူဝ်းၼႆႉ တဵမ်ထူၼ်ႈၼႃႇ လွင်ႈဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃၵပ်းသိုပ်ႇၵၼ် ၶႅမ်ႉလႅပ်ႈတဵမ်ထူၼ်ႈ။ ၵမ်းၼႆႉ ပေႃးမႃးပဵၼ် 28 82 ၼႆသမ်ႉ 28 ၼႆႉ ပဵၼ်ၽူႈယိင်းဢၼ်လီႁၵ်ႉ ပဵၼ်ၽူႈယိင်းဢၼ်လီၼပ်ႉထိုဝ် ပဵၼ်ၽူႈယိင်းဢၼ်လီယုၵ်ႉယွင်ႈ။ သမ်ႉပေႃးဝႃႈ ၶဝ်ပဵၼ်ၵူၼ်းယိင်းသေတႃႉၵေႃႈ ၶဝ်ပဵၼ်ၵူၼ်းယိင်းဢၼ်လီႁၵ်ႉ ၼႂ်းသၢႆတႃ ၵူၼ်းတင်းလုမ်ႈၾႃႉ။ ၵွပ်ႈပိူဝ်ႈဝႃႈ 28 ၼႆႉ ပဵၼ်ၼၢင်းယိင်းလီႁၵ်ႉ ၼၢင်းယိင်းဢၼ်လီၼပ်ႉထိုဝ် ၼၢင်းယိင်းဢၼ်လီယုၵ်ႉယွင်ႈ ၼၢင်းယိင်းမီးမဵတ်ႉတႃႇလီ ၼၢင်းယိင်းမီးၼမ်ႉၵတ်ႉ ၼၢင်းယိင်းမီးတၢင်းၶတ်းၸႂ် ၼၢင်းယိင်းဢၼ်တူၺ်းတၢင်းၼွၵ်ႈ မိူၼ်မွၵ်ႇ ၵူၺ်းၵႃႈ တၢင်းၼႂ်းၼၼ်ႉ မိူၼ်သႅင်ၶႃႈ မိူၼ်သႅင်ၼမ်ႉမၼ်းတဵမ်ပိၵ်ႉပိၵ်ႉ။ တၢင်းႁူႉတဵမ်ထူၼ်ႈ တၢင်းလၵ်းလႅမ်တဵမ်ထူၼ်ႈ ပၢႆးပိင်ႇၺႃႇတဵမ်ထူၼ်ႈ လွင်ႈတၢင်းႁူႉ ၽၢႆႇႁဵတ်းသၢင်ႈ ပူၵ်းပွင်ၽဝ ၶိုၼ်ႈယႂ်ႇမႂ်ႇသုင် တႃႇၵူၼ်းတင်းၼမ်ၵေႃႈလီ တႃႇတူဝ်ၸဝ်ႈၵဝ်ႇၵေႃႈလီ တႃႇႁႃငိုၼ်းၵေႃႈလီ တႃႇဢုပ်ႉပိူင်ႇလုၵ်ႈၼွင်ႉၵေႃႈလီ မီးဢမ်ႇၼၢတ်ႈ မီးပႃႇရမီႇ ယူႇၼႂ်းတူဝ်မၼ်းတဵမ်တဵမ်ၶႃႈ။ ၽူႈယိင်းဢၼ်မီးတၢင်းႁူႉ ၽူႈယိင်းဢၼ်မီးပိင်ႇၺႃႇ ၽူႈယိင်းဢၼ်မီးဢမ်ႇၼၢတ်ႈ ပႃႇရမီႇ တဵမ်ထူၼ်ႈၼၼ်ႉ ပေႃးတူၺ်းတၢင်းၼွၵ်ႈမၼ်းၵူၺ်းၵူၺ်း ပဵၼ်ၵူၼ်းယိင်း ပဵၼ်မွၵ်ႇႁၢင်ႈလီ မိူၼ်မွၵ်ႇၼိၼ်းသီႇ မိူၼ်မွၵ်ႇမူၺ်။ ၵူၺ်းၵႃႈ တၢင်းၼႂ်းမၼ်းၼၼ်ႉ ပဵၼ်ပၼ်ႇတိၼႃႇ ပၼ်ႇတိတ ပဵၼ်ၽူႈမီးတၢင်းႁူႉယႂ်ႇ ပဵၼ်ၽူႈမီးပိင်ႇၺႃႇ ပဵၼ်ၽူႈမီးၼမ်ႉၵတ်ႉ ပဵၼ်ၵူၼ်းဢၼ်ပိုင်ႈလႆႈ ပဵၼ်ၵူၼ်းဢၼ်ဢႃးၵူဝ်းလႆႈ ပဵၼ်ၵူၼ်းဢၼ်လႆႈယူႇၸမ်ယဝ်ႉၵေႃႈ ၵျေႃႇၸႂ်သိူဝ်းၸႂ် လႆႈယူႇၸမ်ယဝ်ႉၵေႃႈ ဢုၼ်ႇၸႂ် ပိုင်ႈဢိင်ဢႃးၵူဝ်းလႆႈ ပိုင်ႈဢိင်ၵိူဝ်းလီလႆႈ။ ၵွပ်ႈပိူဝ်ႈၸိူဝ်းၼၼ် 28 82 ပဵၼ်တူဝ်ၼပ်ႉလီ လီတႄႉတႄႉ သမ်ရပ်ႉတွၼ်ႈတႃႇ ၽူႈယိင်းဢၼ်မီးၼမ်ႉၵတ်ႉ ၽူႈယိင်းဢၼ်ႁဵတ်းမႄႈလဵင်ႉပိူၼ်ႈ ဢမ်ႇၼၼ်ၵေႃႈ ယိပ်းၵူၼ်းလႆႈပဵၼ်မူႇ ယိပ်းၵူၼ်းလႆႈတင်းၼမ် ဢုပ်ႉၵူၼ်းလႆႈတင်းၼမ် ယိပ်းငိုၼ်းလႆႈတင်းၼမ် မုၼ်ငိုၼ်းလႆႈတင်းၼမ် ၵႃႉၶၢႆၼႆၵေႃႈ မုၼ်ငိုၼ်းၵွၼ်ႈယႂ်ႇ မုၼ်ငိုၼ်းၼမ် ယိပ်းငိုၼ်းၼမ် ပဵၼ်ၵူၼ်းယိပ်းငိုၼ်းၼမ် ပဵၼ်ၵူၼ်းၵျႃႉၼႃႇ ပဵၼ်ၵူၼ်းၵျႃႉ ပဵၼ်မႄႈလဵင်ႉပိူၼ်ႈလီ ပဵၼ်ႁူဝ်ၼႃႈပိူၼ်ႈတေလီ ပဵၼ်ၽူႈၼမ်းပိူၼ်ႈတေလီ ပဵၼ်ၼၢင်းယိင်းဢၼ်ပဵၼ်ၽူႈၼမ်းပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်မႄႈလဵင်ႉပိူၼ်ႈတေလီ ပဵၼ်ၽူႈဢွၼ်ႁူဝ်လီပိူၼ်ႈ ၼႂ်း 28။ ၵမ်းၼႆႉ 89 မီးပႃႇရမီႇ မီးဢမ်းၼၢတ်ႈ မီးပႃႇရမီႇ မီးဢမ်းၼၢတ်ႈ မေႃဢွၼ်ႁူဝ်ပိူၼ်ႈ မေႃဢွၼ်ပိူၼ်ႈ ႁဵတ်းသၢင်ႈလွင်ႈလီ မေႃဢွၼ်ပိူၼ်ႈ လၢတ်ႈလွင်ႈလီ မေႃဢွၼ်ပဵၼ်တူဝ်ယၢင်ႇဢၼ်လီၼိူဝ်ပိူၼ်ႈ ႁဵတ်းႁႂ်ႈပိူၼ်ႈလႆႈႁၼ်လွင်ႈတၢင်းလီၶဝ် ၶဝ်မီးၼမ်ႉၵတ်ႉ ၵူႈပၢႆးပၢႆး ၵူႈၽၢႆႇၽၢႆႇ ၵူႈတီႈၵူႈယၢမ်း ၶဝ်ပဵၼ်ၵူၼ်းမီးၼမ်ႉၵတ်ႉ ႁဵတ်းႁႂ်ႈပိူၼ်ႈႁၼ်ၶဝ်ယဝ်ႉၵေႃႈ လႆႈတၢင်းယုမ်ႇယမ်ၼပ်ႉထိုဝ် လႆႈတၢင်းဢႃးၼႃႇ လႆႈတၢင်းလီႁၵ်ႉၸွမ်း တၢင်းလီႁၵ်ႉလႄႈတၢင်းဢႃးၼႃႇ ယဝ်ႉၵေႃႈမီးမဵတ်ႉတႃႇၸွမ်း။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉ 289 ၶဝ်ႁွင်ႉဝႃႈ တူဝ်ၼပ်ႉၼူၵ်ႉႁၢင်ႇသႃႇၼႃႇၶႃႈ။ 289 ၶဝ်ႁွင်ႉဝႃႈ တူဝ်ၼပ်ႉၼူၵ်ႉႁၢင်ႇသႃႇ။ ၵူၼ်းၵမ်ႈၼမ် ၶဝ်ႁွင်ႉ တူဝ်ၼပ်ႉၼူၵ်ႉႁၢင်ႇသႃႇ 289 ၼႃႇ။ ၼူၵ်ႉႁၢင်ႇသႃႇၵေႃႈ ပွင်ႇဝႃႈ ဢၼ်ၼူၵ်ႉထွတ်ႈၼူၵ်ႉမျၢတ်ႈၶႃႈၼႃႇ။ ပေႃးပီႈၼွင်ႉတႆးႁဝ်းၵေႃႈ ၼူၵ်ႉၵိင်ႇၵလႃႇငိုၼ်း ၼူၵ်ႉၵိင်ႇၵလႃႇၶမ်း ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇၼႃႇ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ဢၼ်ႁွင်ႉဝႃႈ ၼူၵ်ႉမျၢတ်ႈ ၼူၵ်ႉထွတ်ႈ ဢၼ်ႁဝ်းၵႃႈၼၼ်ႉၵေႃႈလႆႈ။ ၵေႃႈမၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ။ ၼူၵ်ႉႁၢင်ႇသႃႇၵေႃႈ ပဵၼ်မဵဝ်းထွတ်ႈမဵဝ်းမျၢတ်ႈ၊ ၼူၵ်ႉၵိင်ႇၵလႃႇၵေႃႈ ပဵၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 289 ပဵၼ်တူဝ်ၼပ်ႉဢၼ်ႁဵတ်းႁႂ်ႈၵူၼ်းၸႂ်ႉမၼ်း လႆႈပဵၼ်သထေး လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈပဵၼ်ၵူၼ်းဢၼ်မီးၼမ်ႉၵတ်ႉ လွင်ႈၽၢႆႇတၢင်းတီႈဢၼ်လီ လွင်ႈလႅတ်းသႅဝ်း လွင်ႈႁတ်းႁၢၼ် လွင်ႈႁႃငိုၼ်း ႁဵတ်းႁႂ်ႈမီးငိုၼ်းမႃးၼမ် ပူၵ်းပွင်ႁႂ်ႈမီးငိုၼ်းမႃးၼမ် ၶိုင်ပွင်ႁႂ်ႈမီးငိုၼ်းမႃးၼမ် ၸိူဝ်းၼႆႉ ပဵၼ်ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇတဵမ်ထူၼ်ႈ။ 289 တႆးၵေႃႉမၼ်းတေမီးယူႇႁႃႈၵူႈၶႃႈ။ 289 ၼႆႉ 8289 ဢၼ်ၼႆႉပဵၼ်တႆးၵေႃႉမၼ်းၶႃႈ ဢၼ်လီႁႂ်ႈပိူၼ်ႈ 8289၊ 4289 ၼႃႇ၊ 6289 ၼႃႇ၊ 9289 ၼႃႇ၊ 8289၊ 3289 ၼႃႇ၊ 3289၊ 3289 ဢၼ်ၼႆႉၵေႃႈလႆႈငိုၼ်းၼမ်ၸႃႉ။ 8289 ဢၼ်ၼႆႉၵေႃႈလႆႈငိုၼ်းၵွၼ်ႈယႂ်ႇ။ 9289 ဢၼ်ၼႆႉလွင်ႈတၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ႁၢင်ႈၽၢင်ၵေႃႈလဝ်း ငိုၼ်းၼမ်ၼႃႇ။ 6289 လွင်ႈၵပ်းသိုပ်ႇ လွင်ႈၵႃႉၶၢႆ လွင်ႈၽၢႆႇလၢတ်ႈၽၢႆႇၸႃ လွင်ႈၵပ်းသိုပ်ႇၵူၼ်း ၶဝ်ႈႁႃၵူၼ်း ၵပ်းသိုပ်ႇၵူၼ်း လီတႄႉတႄႉ လႅတ်းတႄႉတႄႉ ငိုၼ်းၵေႃႈၼမ်။ 4289 ၼႃႇ၊ 6289၊ 4289 မိူၼ်ၵၼ်။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ တဵမ်ထူၼ်ႈ ယဝ်ႉၵေႃႈပဵၼ်ၵူၼ်းမီးငိုၼ်းၼမ်။ ပဵၼ်တူဝ်ၼပ်ႉဢၼ်လီထီႉသွင်ၶႃႈ။ လီထီႉၼိုင်ႈၵေႃႈပဵၼ်တူဝ်ၼပ်ႉ ငိူၵ်ႈၵၢင်လၢႆး ဢမ်ႇၼၼ်ၵေႃႈတူဝ်ၼပ်ႉၼၵႃး။ လီထီႉသွင် 8289 ၼႆႉ တူဝ်ၼပ်ႉၼူၵ်ႉႁၢင်ႇသႃႇ ဢမ်ႇၼၼ်ၵေႃႈ ၼူၵ်ႉၵိင်ႇၵလႃႇငိုၼ်း ၼူၵ်ႉၵိင်ႇၵလႃႇၶမ်း။ ၼႆႉၵေႃႈပဵၼ်တူဝ်ၼပ်ႉဢၼ်လီ ပုၼ်ႈတႃႇၸႂ်ႉတိုဝ်း ဢဝ်ၸႂ်ႉတိုဝ်းတီႈလႂ်ၵေႃႈလႆႈၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈႁဝ်းႁူႉတီႈပွင်ႇမၼ်း ဢဝ်ၵႂႃႇၸႂ်ႉတိုဝ်းတီႈ မၢႆၵႃး မၢႆႁိူၼ်း မၢႆၸၢၵ်ႈလၢတ်ႈၼႃႇ။ မၢႆၸၢၵ်ႈလၢတ်ႈၼႆႉၵေႃႈ ၼမ်ႇပၢတ်ႈၽူင်း မၢႆၽူင်း ၸႂ်ႉတိုဝ်းလႆႈၶႃႈ။ မီးၽွၼ်းလီတႄႉတႄႉၶႃႈ။ ပေႃးဝႃႈၸႂ်ႉတိုဝ်းၼႆၵေႃႈ တူဝ်ၼပ်ႉယႂ်ႇ 789 289 ၼႆႉ လူဝ်ႇႁဵတ်းတၢင်းလီၶႃႈ လူဝ်ႇႁဵတ်းတၢင်းလီ လူဝ်ႇၵႆႉဝႆႈၽြႃး ၵႆႉၼင်ႈသမႃႇထိ ၽႄႇမဵတ်ႉတႃႇ သူင်ႇမဵတ်ႉတႃႇ လွင်းသွမ်းလွင်းပၢၼ်း ၶဝ်ႈလီၽၵ်းဝၢၼ် လူႇတၢၼ်း ၽြႃး တြႃး သင်ႇၶႃႇ ရတၼႃႇမျၢတ်ႈ ႁဵတ်းသၢင်ႈလွင်ႈလီ။ မိူဝ်ႈလႂ်ႁဵတ်းတၢင်းလီၵေႃႈ လၢပ်ႈယႂ်ႇၵေႃႈမႃးထိုင်ၶႃႈ။ မိူဝ်ႈလႂ်ႁဵတ်းတၢင်းလီၵေႃႈ လၢပ်ႈပေႃႇမႃးမီးမႃးၵမ်းလဵဝ်ၶႃႈ။ မိူဝ်ႈလႂ်လႆႈႁဵတ်းတၢင်းလီၵေႃႈ လၢပ်ႈႁႅင်းမိူဝ်ႈၼၼ်ႉၶႃႈ။ ဢေႃႈ လူဝ်ႇႁဵတ်းတၢင်းလီၸွမ်း ၼမ်ၼမ်ၶႃႈ။ ပေႃးႁဵတ်းတၢင်းလီ မၼ်းတေႁဵတ်းႁႂ်ႈတူဝ်ၼပ်ႉၼၼ်ႉမီးႁႅင်းထၢတ်ႈတူဝ်မႃး။ တူဝ်ၼပ်ႉၼႆႉ ၶဝ်ၵျိူၵ်ႈၸဝ်ႈၶွင်မၼ်းႁဵတ်းတၢင်းလီၶႃႈ။ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ၵႆႉလွင်းသွမ်းလွင်းပၢၼ်း ၶဝ်ႈလီၽၵ်းဝၢၼ် လူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶဝ်ၸဝ်ႈ ၼႃႇ ၵႆႉၼင်ႈသမႃႇထိ ဝႆႈၽြႃး သူင်ႇမဵတ်ႉတႃႇ ယၢတ်ႇၼမ်ႉ ၸိူဝ်းၼႆႉၶႃႈ။ မၼ်းပဵၼ်လွင်ႈလီၶႃႈ။ ပေႃးၸႂ်ႉတူဝ်ၼပ်ႉယႂ်ႇ လူဝ်ႇၵႆႉႁဵတ်းတၢင်းလီ တေလႆႈၶိုၼ်ႈဝႆးဝႆးၶႃႈ။ ၸွႆႈထႅမ်ပိူၼ်ႈ ၸိူဝ်းၼႆႉၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။